ၽိင်ႈႁဝ်း ႁဝ်းႁၢင်ႈယူႇ ထုၵ်ႇလီလႆႈသိမ်းပႅင် ၸိူဝ်းႁဝ်းၸိူဝ်းတႆး လႆႈႁွတ်ႈယူႇ ထိုင်တီႈႁွင်ႈႁဵၼ်းသွၼ်။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 4 ထိုင် ဝၼ်းထီႉ 14 လိူၼ်မၢတ်ႉၶျ် ပီ 2026 ၼႆႉ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းသီႇသႅင်ႇ လႆႈဢွၼ်ႁူဝ်ၸတ်းႁဵတ်းပၢင်ၽိုၵ်းၽွၼ်ႉ မေႃသွၼ်လိၵ်ႈတႆးၶၢဝ်းမႆႈ တႃႇၶၢဝ်းတၢင်း 10 ဝၼ်း ယိူင်းဢၢၼ်းတႃႇႁႂ်ႈမေႃသွၼ်ဢၼ်တေၶိုၼ်ႈမႃးၼၼ်ႉ ႁႂ်ႈပေႃးလႆႈလမ်ႉၼမ်ႉၵတ်ႉလႄႈ သိုပ်ႇသွၼ်ပၼ်လုၵ်ႈဢွၼ်ႇၸွမ်းၼႂ်းဝၢၼ်ႈၽႂ်မၼ်းၼႆၶႃႈ။ ပဵၼ်ၶႃႈၼေႃႈ ပဵၼ်ၽွင်ႈၼႄႇ မေႃသွၼ်ၼႆႉ မၼ်းလႅၵ်ႈၵႂႃႇတိၵ်းတိၵ်းၶႃႈၼေႃႈ။ မၢင်ၵေႃႉယၢမ်ႈႁဵတ်း ၶဝ်ႈမႃးပီသွင်ပီႁေ လိုဝ်ႈၵႂႃႇႁေ ဢၼ်မႂ်ႇမႃးထႅင်ႈ ပီသွင်ပီ လိုဝ်ႈၵႂႃႇ ဢၼ်မႂ်ႇမႃးထႅင်ႈၼႆ မၼ်းပဵၼ်ဢၼ်မႂ်ႇ ဢၼ်မႂ်ႇ ၸွမ်းၼင်ႇ ဢၼ်တိၵ်းတိၵ်းလႄႈ ႁႂ်ႈမၼ်းပေႃး လႆႈၸိုင်သွၼ်မၼ်း ႁႂ်ႈမၼ်းပေႃး လႅတ်းလႅတ်းမၼ်းႁေ ယဝ်ႉၵေႃႈ ႁႂ်ႈၵူၼ်းၼုမ်ႇၼေႃႈ မႃးထိုင်ဝၼ်းတင်းဝၼ်း ၶဝ်ဢွၵ်ႇၵၢၼ်ၸိုင်ၸႂ်ထိုင် တူဝ်ပႃးၽွင်ႈလႄႈ ႁႂ်ႈႁူႉလွင်ႈ ၸိူဝ်းဝႃႈ မၢင်ဢၼ်ၼႆႉ ဝေႃးႁႃရၶႂၢမ်းတႆးႁဝ်းၶႃႈၼႃႇၼေႃႈ။ ဢၼ်လိၵ်ႈ ဢၼ်မီးယူႇၼႂ်းပပ်ႉၼၼ်ႉ ႁႂ်ႈၶဝ်ပေႃးပွင်ႇၸႂ်ဝႃႈ ၽိင်ႈၽိင်ႈၼၼ်ႉၼႃႇၼေႃႈ။ ပေႃးယၢမ်းမိူဝ်ႈၶဝ်လုၵ်ႉၶၢပ်ႈလဵၼ်ႈ မိူၼ်ၸိူင်ႉလုၵ်ႈႁဵၼ်းၸိူင်ႉၼႆတႄႉၵေႃႈ ႁႂ်ႈၶဝ်ႁူႉၶေႃႈၵႂၢမ်းမၼ်းၼၼ်ႉၶႃႈၼႃႇ။ ၼႂ်းပၢင်ၽိုၵ်းၽွၼ်ႉပီၼႆႉ မေႃသွၼ်လႄႈၵူၼ်းၼုမ်ႇ လၢႆဢိူင်ႇလၢႆဝၢၼ်ႈ မႃးၶဝ်ႈႁူမ်ႈလဵပ်ႈႁဵၼ်းဢဝ်။ ပၢင်သွၼ်ပွၵ်ႈၼႆႉၵေႃႈ လႆႈပူင်သွၼ်ၵႂႃႇယူႇလၢႆဢၼ် မိူၼ်ၼင်ႇၼႂ်းပပ်ႉႁဵၼ်းလိၵ်ႈတႆး လွင်ႈၾိင်ႈငႄႈၾိင်ႈထုင်း ဝွၵ်းလႄႈပိုၼ်ႉထၢၼ်လိၵ်ႈဢင်းၵိတ်ႉ ၸိူဝ်းၼႆႉၵေႃႈပႃးၼႆၶႃႈ။ ၵမ်ႈၼမ်တႄႉၵေႃႈ လႆႈၼေႃႈ မိူၼ်ဝႃႈ ၸၼ်ႉၼႂ်း ၸၼ်ႉၼိုင်ႈ ၸၼ်ႉသွင် ၼႆႉၵေႃႈ ပႃးၽွင်ႈ ယဝ်ႉၵေႃႈ ၾိင်ႈငႄႈတူၵ်းၶႃႈႁေ လႄႈ လွင်ႈလႆႈၵၢၼ်လုၵ်ႈႁဵၼ်းႁေ ယဝ်ႉၵေႃႈ လွင်ႈလႆႈပူင်သွၼ် ဝွၵ်းလႄႈ ၵႂၢမ်းလႄႈ လႄႈ လႆႈတႅမ်ႈလၢႆးငၢၼ်း လိၵ်ႈလုမ်းၼႆႉ ၶိုၼ်ႈမႃးၽႄႈတႆး ၸိူဝ်းၼႆႉ ယဝ်ႉၵေႃႈ ပိုၼ်ႉထၢၼ် မိူၼ်ၸိူင်ႉဝႃႈ လႆႈပူင်သွၼ်ဢင်းၵိတ်ႉ ၸိူင်ႉၼႆၶႃႈ။ ၵူၺ်းၵႃႈ ဢၼ်မေႃသွၼ် ၸိူဝ်းၼႆႉၵေႃႈ မိူဝ်ႈႁဵတ်းၶိုၼ်း ၵမ်ႈၽွင်ႈၼႆႉ မိူဝ်ႈဝၼ်းၽႂ်ဝၼ်းမၼ်း လႄႈ ပေႃးဝႃႈ မေႃသွၼ် ဢၼ်တီႈ ဢၼ်ၶႂ်ႈဢွၵ်ႇ ႁဵတ်းႁဵတ်းၼေႃႈ ၵေႃႈဝႃႈၼၼ်ၼႃႇၼေႃႈ တီႈၵႆၼႆႉၵေႃႈ မၼ်းတေမီးၽွင်ႈ ၼၼ်ႉလႄႈၵေႃႈဝႃႈ ႁဝ်းၶႃႈတေၵႂႃႇသူင်ႇ တီႈဢၼ်ၶဝ်တေတူၵ်း သင်ပၢင်ၽိုၵ်းၽွၼ်ႉယဝ်ႉတူဝ်ႈၵႂႃႇၼႆၸိုင် တေဢၢၼ်းပိုတ်ႇသွၼ်ၵႂႃႇ ပၢင်သွၼ်လိၵ်ႈတႆးၶၢဝ်းမႆႈ တႃႇၶၢဝ်းတၢင်း 45 ဝၼ်း။ တႃႇတေပိုတ်ႇသွၼ်ပၼ်လိၵ်ႈတႆးၼႆႉ မီးၶၢဝ်းယၢမ်းဢမ်ႇႁိုင်လႄႈ ၼင်ႇႁိုဝ်လုၵ်ႈဢွၼ်ႇၶဝ်တေႁူႉမေႃလိၵ်ႈတႆးလႄႈ ၾိင်ႈငႄႈၾိင်ႈထုင်းၵႂႃႇၼၼ်ႉၵေႃႈ တေၶတ်းၸႂ်ပူင်သွၼ်ၵႂႃႇၼႆၶႃႈ။ ၼႆႉ ပေႃးဝႃႈ ဢမ်ႇၵိၼ်ဢဝ်ၶၢဝ်းယၢမ်းမိူဝ်ႈပၢင်သွၼ်လိၵ်ႈတႆးၶၢဝ်းမႆႈၼႆႉၼႆ မၼ်းဢမ်ႇသွၼ်ၶဝ်လႆႈၶႃႈၼႃႇၼေႃႈ။ မၼ်းပဵၼ်ဢၼ်ၼိုင်ႈ ႁႂ်ႈလုၵ်ႈဢွၼ်ႇတႆး ႁႂ်ႈမေႃတႆး ႁႂ်ႈမေႃၵႂၢမ်းတႆး ၼႆႉၼေႃႈ ပၢင်လူင် ႁႂ်ႈႁူႉၽိင်ႈတႆး ၼၼ်ႉလႄႈ ၼိုင်ႈၼၼ်ႉၼႃႇၼေႃႈ။ လိူဝ်ၼၼ်ႉမႃးတႄႉၵေႃႈ ၸိူင်ႉၼင်ႇႁႂ်ႈမေႃ ႁႂ်ႈၶဝ်ပဵၼ်ၵူၼ်းလီ ပဵၼ်ၵူၼ်းၽိင်ႈယၢမ်ႈလီ ပဵၼ်ၵူၼ်းႁူႉၽႂ်ၼၼ်ႉလႄႈၵေႃႈ ပဵၼ်ၶွင်ၼၼ်ႉၶႃႈၼေႃႈ။ ပဵၼ်ၶွင်ၼႆ ႁဝ်းၶႃႈ ဢဝ်ယၢမ်းမၼ်းပွတ်းၼႃႇၼႆလႄႈ ပၢင်လူင်မၼ်းလႄႈ ႁဝ်းၶႃႈလႆႈပၼ်သုၼ်ႇဢွၼ်ဝႃႈ လိၵ်ႈတႆးၶႃႈၼေႃႈ။ တင်း 45 ဝၼ်းၼႆႉၶႃႈ ပဵၼ်မီးၼမ်သုတ်းၵေႃႈ ၵမ်ႈၼမ်ၼႆႉ ပဵၼ်သွၼ်တီႈႁူင်းႁဵၼ်း ၵမ်ႈၽွင်ႈတီႈႁူင်းႁဵၼ်းၵေႃႈ ပဵၼ်သွၼ်တီႈၵျွင်းမုၼ်ၸဝ်ႈၶႃႈၼေႃႈ။ ၵမ်ႈၼမ်ၼႆႉ သွၼ်တီႈၼႂ်းႁူင်းႁဵၼ်းၶႃႈၼႃႇ။ ပၢင်ၽိုၵ်းၽွၼ်ႉမေႃသွၼ်လိၵ်ႈတႆးၼႆႉ ဢၼ်လႆႈၸတ်းႁဵတ်းတီႈဝဵင်းသီႇသႅင်ႇပွၵ်ႈၼႆႉ တေပဵၼ်ပွၵ်ႈၵမ်း 21 မီးမေႃသွၼ်လႄႈၵူၼ်းၼုမ်ႇမႃးၶိုၼ်ႈႁွတ်ႈ 44 ၵေႃႉ။ ဢၼ်မႃးၶိုၼ်ႈလဵပ်ႈႁဵၼ်းဢဝ်ၼႆႉ တေပဵၼ်မေႃသွၼ်ၼႂ်းထုင်ႉၵုင်းသုတ်း ထုင်ႉပူင်းလႄႈ ၸွမ်းဢိူင်ႇဝၢၼ်ႈၼႂ်းၸႄႈဝဵင်းသီႇသႅင်ႇ။ ပေႃးယဝ်ႉပၢင်ၽိုၵ်းၽွၼ်ႉမေႃသွၼ်ၼႆႉၸိုင် တေဢၢၼ်းသိုပ်ႇပိုတ်ႇႁူင်းႁဵၼ်းၶၢဝ်းမႆႈၵႂႃႇ ၼႂ်းဝၼ်းထီႉ 17 18 လိူၼ်မၢတ်ႉၶျ် ပီ 2026 ၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ႁႂ်ႈၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူႇသႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။